ၼေႃႈ ဝႃႈၼႆၵေႃႈ ႁႅၼ်းၶဝ်ႈသွမ်း ႁူမ်ႈႁွမ်းၶဝ်ႈမုၼ်းၼမ်ၵၼ် လႅမ်တဵၼ်းတႆႈ ၵေႃႈမႆႈသႃႇထုသူး တႅင်ႇထိုင်ႁွတ်ႈပႃးႁဝ်း။ ပေႃးဝႃႈၵၢင်ၵမ်းလပ်းသိင်ႇ ဝၼ်းလိင်ႇလပ်းဢမ်ႇႁိူဝ်ႈ ၸိင်ႇမိူဝ်ႈၽွင်းၶမ်းမႃး ဝႃႈၼႆၵေႃႈ လီတေႃႇမႄးလၢႆ ထႅမ်ၼမ်ႉသွမ်းၵႂၢမ်းတၢင်း မွၵ်ႇမႂ်ႇမႂ်ႇသေ တႆႈတဵၼ်းထွင်ႇလႅင်းႁိူဝ်ႈပဵဝ်ငဝ်း။ လဝ်ႈဝႃႈႁၵ်ႉမႄႈပီႈလီဝႆႉၼၵ်း လွင်ႈၶဝ်ႈလွင်ႈၽၵ်းၵေႃႈ တူၺ်းႁႂ်ႈၸိုင်ႇတၢၼ်ႇ မေႃႈဢိၵ်ႇပၢၼ်ႇ ပေႇဝႆႉၼုၵ်ႈၵူၵ်းၶႆႈလမ် ပေႇဝႆႉၼုၵ်ႈၵူၵ်းၶႆႈလမ်ၼႆၼႃႇ။ မဵဝ်းသင်လီၵိၼ် ၽၵ်းသင်မီးဝီႇတႃႇမိၼ် ပၼ်လႆႈၵိၼ် လိုၼ်းလၢႆ ၸၢႆးယိင်းၵႂၢင်ႈ ၵိင်ႇမိူဝ်ႈႁဝ်းၵေႃႈ ပဵၼ်ပီႈမီးပုၼ်ႈၽွၼ်း ႁၢပ်ႇၵၢၼ်ဝႆႉတင်းၼမ်ၼႆၼေႃႈ။ ယၢမ်းၵိၼ်ၼိူဝ်ႉပႃၵေႃႈ တူၺ်းၵၢင်တူၺ်းလုမ်ႈ ၵေႃႈလုၵ်ႈၸၢႆးလႅၵ်ႈႁႃၵၢပ်ႈထူပ်း သုၵ်ႈၺႃးၵၢင်ၶမ်ႈမႃးၵေႃႈ မၢင်ပွၵ်ႈ လုၵ်ႈႁၢႆႉလူၼ်ႉၼႃႇ ယႃႇလႃႇၵႂၢမ်းလၢတ်ႈၸႃႉတေႃႇလုၵ်ႈ ထုၵ်ႇလႆႈမႄးလၢတ်ႈပၼ် တီႈမႅၼ်ႈတီႈၽိတ်း ယႃႇႁိုတ်ႉထႃႈသဵင်မေႃး။ ပေႃးမိူဝ်ႈၼႂ်ၸဝ်ႉၶဝ် လုၵ်ႈမိူဝ်းၶိုၼ်ႈႁဵၼ်း လဵၼ်ႈၸွမ်းၵေႃႉၸွမ်းသေ သူၵေႃႈပဵၼ်မႄႈလီ လႆႈၵဵမ်းသၵ်းလွႆ ၸွႆႈတူၺ်းသိူဝ်ႈၶူဝ်း လုၵ်ႈၶုင်ယဵပ်ႉႁွႆႈသိင်ႇ သေၵွႆႈမႄးယင်တႃႇၼႃႇၼေႃႈ။ ၽွင်းသူဢၼ်ဢဝ်လုၵ်ႈၵဝ်ႇ လပ်းၼွၼ်း သွၼ်းသွၼ်းၶိုၼ်းလဵင်ႉ ၼၢႆးမိူင်းလူင်ယၢမ်းၶမ်ႈၼႆႉၵေႃႈ ၸၢႆးႁၵ်ႉပႆႁႅင်းၼွၼ်း လွၵ်ႇၼႂ်းၵႄႈႁိူၼ်းၼႃႈလင်ၼႆၼေႃႈ။ သင်ဢဝ်ဝႃႈ ၽွင်းမိူဝ်ႈဢၼ်လုၵ်ႈလမ် ဝူၼ်ႉၶမ်ႈဝႃႈၵေႃႈ ယိၼ်းယုင်ႈယုင်ႈၸီႈ ၸုၵ်းၶူပ်းလုၵ်ႈသွင်ႁႃး။ ၵၢင်ပၼ်သုၵ်းသုမ်ႇ ႁႂ်ႈၵုမ်ႇသေၵူႈၵေႃႉ ၼင်ႇဝႃႈ ၸွႆႈမျၢတ်ႈၽႃႇ တွမ်တီႈဢူၵ်းလုၵ်ႈလၢင်းယဝ်ႉ မႄႈႁၵ်ႉၸႂ် ၸွင်ႇတေမွႆႈၼွၼ်းဝႃႈ။ ပႃးႁူႉႁဝ်းၵေႃႈ ၽူဝ်ႁၵ်ႉၼၢင်း ဢၢပ်ႈဝၢင်းပုၼ်ႈၽွၼ်းတႃႇ ဝၼ်းလုၵ်ႈလၢင်းသၢင်ႈပုၵ်ႉပွင် ယၢမ်းမိူဝ်ႈႁဝ်းပႆႇၶိုၼ်း ၶွပ်ႈတူၵ်းထွင်ႇ ၼႆၼႃႇ ၼႆၼႃႇၼေႃႈ။ ၸဵမ်တီႈႁိမ်းႁိူၼ်းႁိမ်းယေး သိမ်းသေပၼ်ၽူႈ သဵတ်ႈထူႇလူႇလွမ် သေသေမႄႈၸၢႆး ႁၵ်ႉယႃႇပွႆႇပၼ် ၼႃႈႁိူၼ်းၶၢင်ႈႁိူၼ်းဢွၼ်ႇႁဝ်း ႁူၵ်းႁၢမ်းမႃးမွင်း တွင်းၼႃႈ တွင်းၼႃႈ မီးႁၵ်ႉလဝ်ႈ မိူဝ်ႈႁဝ်း သင်ႇၵႂၢမ်းမႃးလၢတ်ႈပၼ်ၼႃႈၼၢင်း တွင်းၼႃႈ တွင်းၼႃႈ မီးႁၵ်ႉလဝ်ႈ မိူဝ်ႈႁဝ်းသင်ႇၵႂၢမ်းလၢတ်ႈပၼ်ၼႃႈၼၢင်း။ ယၢမ်းမိူဝ်ႈမိူဝ်းၵႂႃႇၸၢႆးၵၢၼ် လၢတ်ႈၼႄတေႃႇၸိူဝ်းပေႃႈၵႃႉၵုၼ်ၸင်း ယႃႇၼင်ႈယႃႇသဵတ်ႇၶေႃးသေ လိူင်ႈပိူၼ်ႈသေယဝ်ႉ ၵႂၢမ်းယွၵ်ႇယိပ်းယုၵ်ႉယိပ်းယုၵ်ႉသေဝၢင်း။ ၼၢင်းဢိူၺ်း ၵေႃႈပိူၼ်ႈၼႆႉသေ ၵႂၢမ်းယွႆႈၵွႆဢလၢင်း ႁိတ်းၶုင်ၵုင်သရေ ပေၵႆႉလဝ်ႈယဝ်ႉ ၽႅဝ်လဵၼ်ႈႁိူၼ်း တႂ်ႈႁိူၼ်း ၼိူဝ်ၼၼ်ႉၼႃႇ ၼၼ်ႉၼႃႇ။ သင်ဝႃႈလီၶေႃႈႁႂ်ႈယုမ်ႇ လီယုမ်ႇႁဵတ်းႁႂ်ႈႁၢႆလၢႆ တွင်းမၢႆသင်ၵမ်း ၶမ်းမႄႈၵေႃႈႁဝ်းႁပ်ႉယႃႇၼူၵ်ႇ ဢမ်ႇတပ်ႉတူၵ်း သူၵေႃႈပေႃးႁူႉသုတ်းၼႃႇလႄႈ။ ၸိူဝ်းၸႃႉလၢင်းလုၵ်ႈတုၵ်ႉမႆႈ ၶႂ်ႈလႆႈငိုၼ်းၵေႃႈ ပၼ်ၽွင် ပၼ်ၵူႈဝၼ်း ၵူႈဝၼ်း ၼွင်ႉပီႈပေႇထႃႇမူဝ်း လႃႇသဵင်ပၼ် လႃႇသဵင်ပၼ်။ လွင်ႈလွႆငိုၼ်းၸႂ်ႉငိုၼ်းၸၢႆႇ တၢင်းၽၢႆႇၶူဝ်ၵေႃႈ ႁၵ်ႉမီးပီႈဢမ်ႇသမ်ႉယူႇလႄႈ တီႈသိုဝ်ႈႁဝ်းၵေႃႈ ႁႃလႆႈမႃးယဝ်ႉတႄႉ သူင်ႇပၼ်ၵူႈၶိုၼ်းဝၼ်း။ မၼ်းၼႃႇ တိုၵ်ႉတူၵ်းပဵၼ်ၽွင် ၸဝ်ႈလွင်ႈလႄႈ ယၢၼ်သိူင်ႇၼၢင်း ယွၼ်ႉတၢင်းတွၼ်ႈငိုၼ်းလႄႈၶမ်း ပိတ်ႉတမ်ယုပ်ႈယဵပ်ႈ ၽၢၼ် ယၢၼ်လုၵ်ႈမေးႁၵ်ႉမႃး ၼိုင်ႈ မၢင်ပွၵ်ႈပေႃးမိူၼ် သုၵ်ႉၸိူဝ်းၸိူဝ်း မိူင်းတႄႉ။ သင်ဝႃႈဝၼ်းၼိုင်ႈ ႁႃလႆႈငိုၼ်းဢမ်ႇၶမ်း တဵမ်တဵင်ပေႃး လဝ်ႈၶေႃးၵေႃႈ မီးႁၵ်ႉၸႂ် ၸင်ႇၶိုၼ်းပွၵ်ႈမိူဝ်း ထိုင်ဝႃႈၼေႃႈ။ သဵင်မႄႈႁဝ်းၸၢႆး ပီႈၸႂ်မၼ်ႈၵိုမ်းဝႆႉ ပႄႇၵႂၢမ်းၵိုင်ႇၶွၼ်း ယွၼ်ႉၵႂၢမ်းမႃးပိူၼ်ႈမႃး ဢုပ်ႇၶၢႆသိုဝ်ႈႁဝ်းၸၢႆး။ ပေႃးတႄႇၸွမ်းယုမ်ႇၸုမ်ႇမူႇ ပိူၼ်ႈၶႂ်ႈယႃႉသေယုင်ႈၵဝ်း လွင်ႈႁဝ်းၼၼ်ႉ မၼ်းမဝ်ပဵၼ်လွင်ႈပဵၼ်လၢႆး။ သႃႇယႃႇၵေႃႈ ဢဝ်ပုၼ်ႈၽွၼ်း တွၼ်ႈငိုၼ်းၶဝ်ႈၶမ်း၊ ၼွင်ႉတမ်းသဵၼ်ႈၸႂ်ၵေႃႈ ဢဝ်ပုၼ်ႈၽွၼ်း တွၼ်ႈတၢင်းလုၵ်ႈလၢင်း လႄႈ ၼႂ်းၼႃႈႁိူၼ်း ႁႂ်ႈၵုမ်းလူမ် သေၵူႈမဵဝ်းဢၼ်ၼႃႇ သေၵူႈမဵဝ်းဢၼ် လႄႈၼႃႇ လႄႈၼႃႇၼေႃႈ။ ပႆ ၵႆႇဢမ်ႇၸၢင်ႈလိူၼ်ႈ ငူးႁၼ်ၶွင်ၵႆႇ ၵႆႇႁၼ်တိၼ်ငူး ငူးလိူမ်ထႃႈၶွၼ်ႉ ယွၼ်ႉပိူဝ်ႈဢိူၼ်ႇလိူၼ် ငူးလိူမ်ပႂ်ႉဢုမ်ႇၶဵတ်ႇ ႁူဝ်ယဵတ်ႇၵေႃႈႁၢင်ၶူတ်ႉ ငူးလူင်လႆႈၺႃးၶွၼ်ႉ ယွၼ်ႉပိူဝ်ႈထၢင်ႇလႆႈၵိၼ် ငူးလိူမ်ပႂ်ႉဢိုၼ်ႇၽၢၼ် ၼူၵ်ႉယၢင်ႈဢၢၼ်းတီႉပႃၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankao.com ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် တၢင်းလႅင်းယူႇထုပ်ႉၵေႃႈ ထွမ်ႇယိၼ်းလႆႈယဝ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ႁေႃးဢၢၼ်ႇဝႃႈ ပၢၼ်ၵဝ်ႇ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေလႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၵူၼ်းၽၢၼ် ၵူၼ်းမီး ၵူၼ်းယွမ်း ၵူၼ်းပီး ႁၢင်ႈလီႁၢင်ႈၸႃႉ မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႈ လွင်ႈတိုင် လွင်ႈၵျွၵ်ႉ လွင်ႈၵႃႉ ႁဝ်းၶႃႈ ၸွႆႈၵၼ်မႃးဢုပ်ႇၵႂၢမ်းတႆး ၸွႆႈၵၼ်မႃးထွမ်ႇၵႂၢမ်းတႆး လၢတ်ႈၵႂၢမ်းတႆး ၵွပ်ႈပိူဝ်ႈဝႃႈ ပဵၼ်ပိတ်ႉၸေးဢယေးယႂ်ႇ ပဵၼ်ၵႂၢမ်းပေႃႈၵႂၢမ်းမႄႈ တီႈမီးတၢင်းယဵၼ်ႇငႄႈ ပဵၼ်ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၵူႈၵေႃႉၵူႈၵူၼ်း ယႃႇပေလႆႈလီဝူၺ်ႇလီၸင်းလီၸၢၼ်း ဝိၼ်ႇဝၢႆႇၼႃႈၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈၼႆလႄႈ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ယွၼ်းဢဝ်ပၢႆးႁူႉပၢႆးယူႇလီ တၢင်းမၢၵ်ႈမီးတၢင်းႁတ်းႁၢၼ် တႃႇတီႈတေလႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ၵူၼ်းႁႂ်ႈလႆႈ 10 ၵူၼ်း မႆႉႁႂ်ႈလႆႈ 10 မႆႉ ၵူၼ်းႁႂ်ႈလႆႈ 10 ၵူၼ်း ပၢၼ်ႁႂ်ႈလႆႈ 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိတ်ႉၸေးဢယေးယႂ်ႇၼၼ်ႉၵေႃႈ ၽိင်ႈထုင်းၽႃႇသႃႇတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼွင်ႉၼၢင်း ၼွင်ႉၼၢင်းဢိူၺ်း။ ၼွင်ႉၼၢင်းဢိူၺ်း မႂ်းမီးယူႇလႂ် ၸႂ်ၸပ်းၼွင်ႉ မိူဝ်ႈတိုၵ်ႉလႆႈငိၼ်းၶႃႈ ယူႇသဝ်းယိမ်လႆႈ ပိူၼ်ႈဢုပ်ႇလွင်ႈၼွင်ႉၼၢင်းသၢဝ် တၢင်းယုမ်ႇၼၢင်းၼႆႉ ငၢႆးမိူၼ်မွၵ်ႇမူဝ် မီးၼႂ်းၼမ်ႉၼွင်ၵတ်းယဵၼ် မဝ်ၸွမ်းယွင်ႈၵႃႈပဵၼ်ယဝ်ႉ။ သင်ၸိူဝ်ႉဝႃႈလႆႈထူပ်းၺႃးၼွင်ႉၸိုင် လွင်ႈႁၵ်ႉၼႂ်းၸႂ် ဢၢင်ႈမွၵ်ႇမႄႈၼွင်ႉၼၢင်းသၢဝ် ၵူၺ်းၵႃႈယၢမ်းၼႆႉ ၸၢႆးတေမွၵ်ႇၽႂ် တၢင်းႁၵ်ႉမီးတီႈၼႂ်းၸႂ် သိမ်းဝႆႉတႃႇၼွင်ႉၵေႃႉလဵဝ်။ သင်ဝႃႈ သၢဝ်ၼွင်ႉမီးတၢင်းဢီးလူ ၼိူဝ်ပီႈၸၢႆးဢွၼ်ႇၼိုင်ႈၸိုင် ပီႈတေသူင်ႇပၼ်ၶေႃႈၵႂၢမ်းဝၢၼ် ပေႃးၼွင်ႉငိၼ်းၵႂၢမ်း တၢင်းႁၵ်ႉတႃႇၼၢင်း ၶႅၼ်းတေႃႈယိၼ်းၸႂ်ယိၼ်းထွမ်ႇ ၸၢႆးတေမွၵ်ႇၼႄၼွင်ႉၼၢင်း။ ပီႈႁၵ်ႉၼွင်ႉဢမ်ႇမီးဝၼ်းလိုမ်းယဝ်ႉ ၼႃႈဢူၵ်းၸၢႆးမၢဝ်ႇ ဢၢင်ႈၽႃႇၼႄၼွင်ႉၼၢင်းသၢဝ် တၢင်းႁၵ်ႉၸၢႆးၼႆႉ မီးၸိူင်ႉၼင်ႇၼႆ ၼၢင်းၼွင်ႉၸွမ်းႁူႉလူးၵွၼ်ႇ ၸၢႆးမႂ်းယွင်ႈၸွမ်းၼွင်ႉဢွၼ်ႇ။ သင်ဝႃႈ သၢဝ်ၼွင်ႉမီးတၢင်းဢီးလူ ၼိူဝ်ပီႈၸၢႆးဢွၼ်ႇၼိုင်ႈၸိုင် ပီႈတေသူင်ႇပၼ်ၶေႃႈၵႂၢမ်းဝၢၼ် ပေႃးၼွင်ႉငိၼ်းၵႂၢမ်း တၢင်းႁၵ်ႉတႃႇၼၢင်း ၶႅၼ်းတေႃႈယိၼ်းၸႂ်ယိၼ်းထွမ်ႇ ၸၢႆးတေမွၵ်ႇၼႄၼွင်ႉၼၢင်း။ ပီႈႁၵ်ႉၼွင်ႉဢမ်ႇမီးဝၼ်းလိုမ်းယဝ်ႉ ၼႃႈဢူၵ်းၸၢႆးမၢဝ်ႇ ဢၢင်ႈၽႃႇၼႄၼွင်ႉၼၢင်းသၢဝ် တၢင်းႁၵ်ႉၸၢႆးၼႆႉ မီးၸိူင်ႉၼင်ႇၼႆ ၼၢင်းၼွင်ႉၸွမ်းႁူႉလူးၵွၼ်ႇ ၸၢႆးမႂ်းယွင်ႈၸွမ်းၼွင်ႉဢွၼ်ႇ။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း မႂ်းမီးယူႇလႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွၵ်ႇမိုဝ်းၶိုဝ်တၢင်ႇ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃးၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈလူတူၺ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႂ်းရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇထွမ်ႇငိၼ်း သိုပ်ႇသျႄး ၸႃႇၵ ၸႅၵ်ႇမႅင်ႇၽႄ သိုပ်ႇသၢၼ်တိုဝ်းၵမ် ၸွမ်းၵၼ် တီႈယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပိုၼ်ၽႄလႆႈ တၢင်းလႅင်းယူႇထုပ်ႉၵေႃႈ ထွမ်ႇငိၼ်းလႆႈယဝ်ႉၼေႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ပီႈၼွင်ႉႁဝ်းၶႃႈ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼေႃႈ။ မိူဝ်ႈၼႆႉၵေႃႈ တေငဝ်ႈၶိုၼ်ႈမႃး လေႃႇမုၼ်တူၼ်ႈၸႂ် ပၼ်ပဵၼ်ၼမ်ႉၵႂၢမ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ပဵၼ်ၵႂၢမ်းပုၵ်ႈတီႈပဵၼ်ဢမတ ထႅင်ႈပုၵ်ႈၼိုင်ႈ ပီႈၼွင်ႉႁဝ်းၶႃႈ ၼွင်ႉၼၢင်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼမ်ႉၵႂၢမ်းမွၼ်းလႄႈ ပုၵ်ႈၼႆႉၵေႃႈ ပွင်ႇဝႃႈ ပၢၼ်ပဵၼ်ၵူၼ်း ၸိူဝ်ႉၸၢတ်ႈလႆႈၵိူတ်ႇမႃး ပဵၼ်ၼၢင်းယိင်းၵေႃႈယဝ်ႉ ပဵၼ်ယိင်းၵေႃႈယဝ်ႉ ၸၢႆးၵေႃႈယဝ်ႉ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇဝႃႈ ၼႂ်းၵႃႇယတူဝ်ၶိင်း ၵႃႇယ ဝၸီႇ မၼေႃးၵမ်ႇ မၼေႃးၵမ်ႇၵေႃႈယဝ်ႉ ၵႃႇယတူဝ်ၸႂ်ၵေႃႈယဝ်ႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ၼွင်ႉၼၢင်းဢၼ်ဝႃႈၼၼ်ႉ တေပဵၼ်လႆႈၵူၼ်း တေမေႃလူလွမ်လုမ်းလႃး တၢင်းဝူၼ်ႉလီ တၢင်းႁဵတ်းလီ တၢင်းလၢတ်ႈလီ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၵူၼ်းဢုတ်းဢုတ်းလဝ်းလဝ်း ၶၢဝ်ၶၢဝ်ၽွင်ႇၽွင်ႇ ၸႃႉၸိူဝ်းၼႆႉလူး ၼၼ်ႉပိူၼ်ႈႁွင်ႉဝႃႈၼွင်ႉၼၢင်း။ ၵူၺ်းၼႃႇဝႃႈ ပေႃးပဵၼ်ၵိူတ်ႇပဵၼ်ၼၢင်းယိင်းၵေႃႈယဝ်ႉ ၸၢႆးၵေႃႈယဝ်ႉ လူဝ်ႇလူဝ်ႇလူဝ်ႇ ပဵၼ်ၵူၼ်းမိူၵ်ႈၵူၼ်းၵျၢမ်း ႁဵတ်းၵႃႈဝႃႈၵႃႈ ပဵၼ်မိူၵ်ႈမိူၵ်ႈလိူင်ႇလိူင်ႇ ဢမ်ႇႁူႉလုၵ်ႈၽႂ်မေးၽႂ် ဢမ်ႇႁူႉပီႈၸေးၶွင်ၽႂ် ႁဵတ်းၵႃႈဝႃႈၵႃႈပဵၼ် ယူႇၵႃႈဝႃႈၵႃႈပဵၼ် ဢမ်ႇမီးတၢင်း ၼပ်ႉယမ်ၵူဝ်းၵႂၢႆႇလႄႈ ဢၼ်ၼႃႇတေႃႇၵၼ် ၸႃႉၸိူဝ်းၼႆႉ ပိူၼ်ႈၵေႃႈဢမ်ႇလႆႈႁွင်ႉၼွင်ႉၼၢင်း ပီႈၼွင်ႉႁဝ်းၶႃႈ။ ပၢႆပေႃးၵမ်းၵေႃႈလႆႈပဵၼ်ႁၢင်ႉ ၵမ်းၵေႃႈပဵၼ်မၢႆႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လွင်ႈဝႃႈၼွင်ႉၼၢင်း ပၢၼ်ပဵၼ်ၵူၼ်းၼၢင်းယိင်းၵေႃႉလႂ်ၼေႃႈ ပီႈၼွင်ႉႁဝ်းၶႃႈ သူပ်းမေႃဢႃႇၼႃႇ မေႃယုမ်ႉလူလွမ်လုမ်းလႃး တၢင်းမူတ်းသႂ်ၵႃႇယတူဝ်ၶိင်း မူတ်းသႂ်ၸႂ်ၼၼ်ႉ ၸႅတ်ႈၸၢင်ႇတၢင်းလႅင်းပၢင်ႇ မီးယူႇၼႂ်းမၢၵ်ႇႁူဝ်ၸႂ်တႃႇသေႇ။ ပၢၼ်ပဵၼ်ၵူၼ်းတႄႇၼႃႈႁိူၼ်းၵေႃႈ ၺႃးၽူဝ်တီႈလီ မီးလုၵ်ႈလၢင်းတီႈလီ တၢင်းၶီၼၼ်ႉၵေႃႈ ဢမ်ႇလႆႈယိုၼ်ႈမိုဝ်းမႅင်ႇၽႂ်။ ၼၼ်ႉပိူၼ်ႈထိုင်ႁွင်ႉဝႃႈၼွင်ႉၼၢင်း။ ၵူၼ်းၸၢႆးၵေႃႉလႂ်လႆႈၼၢင်းယိင်းၼင်ႇၼႆၵေႃႈ တႃႇပိူၼ်ႈတေၵႂႃႇမီးမေးထႅင်ႈ တႃႇတီႈပိူၼ်ႈတေၵႂႃႇၵိၼ်သူႇယႃႈ ၵႂႃႇၵိၼ်လဝ်ႈသူႇယႃႈ ၵႂႃႇလႄႇၵၢင်ၶမ်ႈၵၢင်ၶိုၼ်းထႅင်ႈ မၼ်းၵေႃႈဢမ်ႇမီးလူး။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၽူႈပဵၼ်မေး ဢဝ်ၸႂ်သႂ်ႇတၢင်းမူတ်းသႂ်။ ဢူဝ်ႈ ဢၢႆတူဝ်ၵဝ်မၼ်းမဵၼ်ၼႃႇ ပိူၼ်ႈၵေႃႈလူလွမ်လုမ်းလႃး ၶူဝ်းလဵင်းၵဝ်ပေႃးဢမ်ႇသၵ်ႉႁေပွၵ်ႈ ၸႃႉၸိူဝ်းၼႆႉ ပိူၼ်ႈၵေႃႈလူလွမ်လုမ်းလႃးလူး။ ၼၢင်းယိင်းပိူၼ်ႈလူဝ်ႇမီးတၢင်းမူတ်းသႂ်လူး ပီႈၼွင်ႉႁဝ်းၶႃႈၼေႃႈ။ တီႈလႂ်လူဝ်ႇသုၵ်ႈလူဝ်ႇသီ တၢင်းလီဢၼ်လႂ်လူဝ်ႇၵျၢမ်ႇ တၢင်းႁပ်ႉၶၢမ်ႇ လွင်ႈၶူဝ်းလဵင်း လွင်ႈတီႈယူႇတီႈၵိၼ်တီႈသဝ်း တီႈယူႇတီႈၵွၼ်း တီႈၼွၼ်းတီႈၵူႈ တီႈယူႇတီႈၵိၼ် တေၵိၼ်တေယမ်ႉ မၼ်းတေလႆႈမူတ်းလႆႈသႂ်ၶႃႈ။ ဢမ်ႇၸႂ်ႈလႆႈဝႃႈ ႁူဝ်ၽီပိုၼ်ႉၽီၽႆး လူဝ်ႇလူဝ်ႇႁူၵ်ႉႁူၵ်ႉႁၢမ်းႁၢမ်း ပိူၵ်ႇၽၵ်းမီႇၽၵ်းႁေႃဝႃႈ တၢင်းၶိုၼ်ႈႁိူၼ်းၼႆႉ ထွတ်ႇၶႅပ်းတိၼ်ပႆၼႂ်းႁိူၼ်းပေႃးဢမ်ႇလႆႈ။ ၸႃႉၸိူဝ်းၼႆႉ ၽႂ်လႂ်တေၶႂ်ႈယူႇၸွမ်းႁဝ်း ငိုၼ်းၶမ်းပိတ်ႉၸေး တၢင်းယူႇလီမၢၵ်ႈမီးၵေႃႈ ဢမ်ႇၶႂ်ႈယူႇၸွမ်းႁဝ်းဢႃႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လွင်ႈၼမ်ႉၵႂၢမ်းၼွင်ႉၼၢင်းဢၼ်ဝႃႈၼၼ်ႉၵေႃႈ ပဵၼ်ပုၼ်ႈၽွၼ်းလီတေႃႇလုၵ်ႈလၢၼ်ပီႈၼွင်ႉတႆး ၽူႈလႂ်ထွမ်ႇငိၼ်းႁူပ်ႉထူပ်းၺႃးမႅၼ်ႈသေလႄႈ ပၢၼ်ပဵၼ်ၵူၼ်းလုၵ်ႈလၢင်းပီႈၼွင်ႉတႆး လုၵ်ႈလၢၼ်ပီႈၼွင်ႉတႆး ပႅၵ်ႉသမ်ႉဝႃႈ ဢမ်ႇလႆႈမီးၵႃးလၢႆလမ်း ဢမ်ႇမီးၶမ်းလၢႆတိုၵ်း လွင်ႈတၢင်းၵျိူၵ်ႈ ဢမ်ႇလႆႈယိုဝ်ႈႁိူၼ်းဢုတ်ႇႁိူၼ်းတႅၵ်ႇ ပဵၼ် 10 ထၢပ်ႈ 20 ထၢပ်ႈ မိူၼ်ၼင်ႇပိူၼ်ႈ။ ၵူၺ်းၼႃႇ လႆႈဢဝ်တၢင်းႁၵ်ႉတၢင်းမဵတ်ႉတႃႇတြႃး သူင်ႇၵၢပ်ႈဢၢပ်ႈယိုၼ်ႈမႅင်ႇပၼ်ၵၼ်သေလႄႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ လႆႈယူႇၵိၼ်ၸွမ်းၵၼ်ၵႂႃႇ မီးတၢင်းသုၵ်ႉၶၶျၢမ်းသႃႇ ဢမ်ႇလႆႈၸိူဝ်းၵိၼ်ၸွၼ်ၵိၼ်ၸွၼ်ယူႇ တၢင်းတီႈယူႇတီႈၵွၼ်း တီႈၼွၼ်းတီႈၵိၼ်ၵေႃႈ မီးလွင်ႈတၢင်းႁၵ်ႉတၢင်းပႅင်း ၶမ်ႈၼႂ်လႆႈယူႇလူၺ်ႈၵၼ် ၵၢင်ၶမ်ႈမႃးလႆႈၵိၼ်ၶဝ်ႈလူၺ်ႈၵၼ် ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ထိုင်လႆႈဢဝ်ၶေႃႈဢေႃးဝႃႇတ ပဵၼ်ၵႂၢမ်းလီၵႂၢမ်းၵျႃႉ ၸိူဝ်းၸႃႉပူႇႁဝ်းၼၢႆးႁဝ်းၶႃႈ ပိူၼ်ႈယူႇသဝ်း ပိူၼ်ႈယူႇၵိၼ်ၵၼ်မႃး ပဵၼ်ႁိူၼ်းပဵၼ်ယေးယဝ်ႉ မီးပိတ်ႉၸေးလႆႈပဵၼ်ၶိင်းသထေး ၼၢႆးသထေးၵၼ်မဝ်ႇၵႃႈ တၢင်းၵဵဝ်ႇၸႃး ပိူၼ်ႈလႆႈသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆးၸွမ်းၵၼ်သေလႄႈ တေႃႇပိူၼ်ႈပေႃးလႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈသၢင်ႇ ပေႃႈၸၢင်ႇမႄႈၸၢင်ႇၵၼ် ပိူၼ်ႈလႆႈႁဵတ်းႁၢင်ႈသၢင်ႈပွင် ၶုၵ်းၶူၼ်ႉဝူၼ်ႉလီ လႆႈဝူၼ်ႉလီ ႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ် မီးလုၵ်ႈလၢင်းလုၵ်ႈလၢၼ်မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈလႄႈ ပိတ်ႉၸေးႁိူၼ်းယေးၼႃႈၵၢၼ် ႁႂ်ႈမၼ်းပဵၼ်ၼင်ႇၼၼ်ၼေႃႈ။ လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ ယႃႇပေၵျၢမ်းသႂ်ႇၵၼ် ယႃႇပေပေႉၵိၼ်ၵၼ် ယႃႇပေငိတ်ႈမၢၵ်ႇမႂ် ငိတ်ႈဢဝ်ၶွင်ၵၼ် ယႃႇပေပၼ်တၢင်းဢထၢင်ႇယႂ်ႇ တီႈမၼ်းမီးတီႈၵႂႃႇတီႈမႃးတေႃႇၵၼ်သေလႄႈ ပၢၼ်ပဵၼ်ၵူၼ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးပိင်ႇၺႃႇတီႈလီ မီးဝူတ်ႈၵၢမ်ႇတီႈလီ တၢင်းၶီၼင်ႇႁိုဝ်တေၸဵဝ်းယၢၼ် တၢင်းၽၢၼ်ၼင်ႇႁိုဝ်တေၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီၼင်ႇႁိုဝ်တေလႆႈၸဵဝ်းၶွႆႈ ၸွႆႈၵၼ်လုၵ်ႈလၢၼ်ပီႈၼွင်ႉတႆးယဝ်ႉ ၼင်ႇႁိုဝ်ပၢၼ်ႁဝ်းတေလႆႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈဝႆႉပၼ်လုၵ်ႈပၼ်လၢင်း ၵႂႃႇဝၼ်းတၢင်းမိူဝ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၸူမ်းသိူဝ်းၸွမ်း ပီႈၼွင်ႉမႄႈဢၢႆ ပီႈၼွင်ႉမိူင်းၽၢင် ပီႈၼွင်ႉၵဵင်းလၢဝ်ၼေႃႈ။ တၢင်းၼႆႉ ပိူၼ်ႈလႆႈၵၼ်တင်းၼမ် ပိူၼ်ႈပေႃးဢမ်ႇလၢတ်ႈထိုင်သေဢိတ်းဢႃႈ လီၸႂ်လဵၵ်ႉၶေႃးၶူမ်ၼႃႇ ၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်တီႈမွင်တၢင်းၵေႃႈ ပွင်ႇလႅင်းပၼ်ယဝ်ႉ သီႇၶျွင်ႈသီႇၶျႃႇ မွင်းတီႈမွင်းတၢင်းၵေႃႈ ပွင်ႇလႅင်းပၼ်ယဝ်ႉ ၶႃႈႁဝ်းၵေႃႈ လိုမ်းဢဝ်မႃး ၽတ်းႁေႃးမဵတ်ႉတႃႇမင်ႇၵလႃႇ ဢၼုမေႃးတၼႃႇ သႃႇထုၸွမ်း ၼိူဝ်ၵၼ် တေႃႇတေႃႇယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ် ၶွင်တႄႉတႄႉမႃး ပူႇၸေႃႇၵူႈၵႆႇတႆႈ ၵူႈလိူၼ်လိူၼ် ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်သၢမ်ပၢတ်ႇ ႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူႈၵႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၵွပ်ႈပိူဝ်ႈဝႃႈ ဝဵင်းၵဵင်းမႆႇ မီးမႄႈၼမ်ႉပိงၶႅၼ်ႈၵၢင်ၼေႃႈ။ ၽၢႆႇတူၵ်းမႄႈၼမ်ႉပိงၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင်တီႈလဵဝ်၊ ၽၢႆႇဢွၵ်ႇမႄႈၼမ်ႉပိงၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇတၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းၼၼ်ႉၶႃႈၼေႃႈ။ ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇဢေႃႈ ၵႂႃႇတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်တီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ လႄႇၶၢႆၸွမ်းၼႃႈၵၢၼ်ဝႃႈ ၶၢႆၼႂ်းဢိၼ်ႇထိူဝ်ႇၼႅတ်ႉ ၶၢႆၼႂ်းၾူၼ်း တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ယူႇတီႈၵျွင်းဝတ်ႉၽြႃးထၢတ်ႈသီႇၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင် တွင်ႈထၢမ်ၵၼ်ၶဝ်ႈမႃး ဝၼ်းႁူဝ်ၶဝ်ႈဝၼ်းလႂ် ပေႃးၸေးလေး ပိူၼ်ႈတေတေႃႉငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်းထႅင်ႈ ပၢတ်ႈၼႆႉ ပိူၼ်ႈလႆႈၼမ်ၼေႃႈ ပိူၼ်ႈလႆႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တီႈဝၢၼ်ႈၵျေႃႇလေး တီႈႁိူၼ်းပေႃႈလဵင်ႉတွင်ၶႃႈ။ ပေႃးတေဢဝ်တၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလေး ပူၼ်ႉၾႆးလႅင်ၵျေႃႇလေးၵႂႃႇ တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ဢႃႉ ၶဝ်ႈၵႂႃႇတီႈၼၼ်ႈၼၼ်ႉၼႃႇ ႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလေး ပူႇၸေႃႇတီႈၼၼ်ႈၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉတႄႉ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 18 လိူၼ် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 11 မႂ်ႇ ၶိုၼ်ႈ 4 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 11 ဢမ်ႇဝႃႈ 11 မႂ်ႇ 11 လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းဝၼ်းတၼင်းၼူၺ်ႇ လႄႈ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႅၵ်ႈႁူပ်ႉထူပ်းၺႃး ၼႂ်းလုၵ်ႈဝၼ်း တၼင်းၼူၺ်ႇလႄႈ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပေႃးပဵၼ်လိူၼ် 11 ၶႃႈ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႈၼၼ်ႉ ၵႂႃႇသိုဝ်ႈတၢင်းလိူၼ်မူၼ်း လိူၼ်မူၼ်းတင်း 12 ႁူၺ်ႇ ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈၶႃႈ။ မိူၼ်ၼင်ႇ ပုတ်ႉထၵေႃးတမၽြႃး ၸဝ်ႈႁဝ်း တေသၼ်ထေႇၼႂ်းတွင်ႉမႄႈ ၵေႃႈၺႃးလိူၼ်မူၼ်း၊ ၵိူတ်ႇဢွၵ်ႇတွင်ႉမႄႈမႃး ၵေႃႈၺႃးလိူၼ်မူၼ်း၊ ၵႂႃႇၵျၢင်ႉၵႂႃႇၵမ် ၶုၵ်းၶူၼ်ႉဝူၼ်ႉ လွင်ႈပုတ်ႉထသႃႇသၼႃႇ ဢွင်ႇမဵင်ႇပဵၼ်ၽြႃးပဵၼ်ၸဝ်ႈ ၵေႃႈၺႃးလိူၼ်မူၼ်း။ ၸဝ်ႈႁဝ်း ၵျၢင်ႉၵမ်ၼပ်ႉယမ် ၶုၵ်းၶူၼ်ႉဝူၼ်ႉ ၵေႃႇတင်ႈ ပုတ်ႉထသႃႇသၼႃႇဝႆႉပၼ်ႁဝ်း ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇၶိုၼ်ႈမိူင်းၶမ်း မႃႇၼိပ်ႉပၢၼ်ႇၵႂႃႇ ၵေႃႈၺႃးလိူၼ်မူၼ်း။ ပေႃးၸိူင်ႉၼင်ႇၼၼ် ၼႂ်းပုတ်ႉထၽႃႇသႃႇ သႃႇသၼႃႇပုတ်ႉထၶွင်ႁဝ်း လိူဝ်ပေႉဝၼ်းပႅတ်ႈ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29၊ ဝၼ်းတၼင်းလႃႇ ဝၼ်းၸၼ် တီႈ 30 ၼႃႇ။ တၼင်းၼူၺ်ႇ ဝၼ်းတိတ်ႉ တီႈ 29 တေပဵၼ်လိူၼ် 11 မႂ်ႇ ၶိုၼ်ႈ 15 ၶမ်ႈ လိူၼ် 11 မူၼ်း ဝၼ်းဢွၵ်ႇဝႃႇ။ ယဝ်ႉၵေႃႈ တၼင်းလႃႇ ဝၼ်းၸၼ် တီႈ 30 တေပဵၼ်လိူၼ် 11 လွင်ႈ 1 ၶမ်ႈ ဝၼ်းၼၼ်ႉ တေပဵၼ်ဝၼ်းၽြႃးလူင်းမိူင်း ပႅၵ်ႇသမ်ႉဝႃႈ ပဵၼ်ဝၼ်းပႅတ်ႈ ၵူၺ်းၼႃႇဝႃႈ ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပွၵ်ႈတေႃႇႁူးဝႃႈၼၼ်ႉ ၶိူဝ်းတႆးႁဝ်းၶႃႈၼၼ်ႉ ပိူၼ်ႈလႄႇၵၼ် ႁႂ်ႈမီးပွႆးဢမင်ႇၵလႃႇတြႃး ပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူး ပိူၼ်ႈလႄႇၵၼ်ၼေႃႈ။ ပိူၼ်ႈငိူင်ႉဝႄႈၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈႁိူၼ်းဢေႃႈ။ ဢမ်ႇလီတေၸႃႉပုၵ်ႉႁိူၼ်းမႂ်ႇ ဢမ်ႇလီၵႂႃႇတႃႈၽႂ်တၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼႃႈလိၼ် ဢမ်ႇလီတေၸႃႉဝဵၵ်ႈယွၼ်ႉ ဢမ်ႇလီတေၸႃႉဝဵၵ်ႉၸွၼ်ႉၶႃႈ။ ၶုတ်းၼႃးလိၼ် ထူမ်ၼႃးလိၼ် ယႃႉၼႃးလိၼ် မိူဝ်ႈၼႆႉငိူင်ႉဝႄႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃႉလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉၵေႃႈငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ ပေႃးလွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ တေၸႃႉသိုဝ်ႉသတ်းမႃးလဵင်ႉ ငိူင်ႉဝႄႈၵွမ်ႈမူမဵဝ်းလဵဝ် ၼႂ်းဝၼ်းမိူဝ်ႈၼႆႉ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 18 ၸိုဝ်ႈဝႃႈ သမၼယၢမ်း ယၢမ်းလီ လူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ပတ်ႉပတ်ႉၽဵဝ်ႈၽဵဝ်ႈ မူၼ်ႉမူၼ်ႉမႄးမႄး ႁဵတ်းႁၢင်ႈႁဵတ်းၽၢင်ၵၢၼ်ၵျွင်း ၼင်ႇႁိုဝ်သႃႇသၼႃႇတေႁိူဝ်ႈႁိူင်း ၵွပ်ႈပိူဝ်ႈဝႃႈ ၸမ်တေထိုင်ပွႆးဢွၵ်ႇဝႃႇ တေလႆႈထွင်ႇပိူင်းပၼ်သႃႇသၼႃႇလႄႈ တၵႃႇထဝ်ႈဝၢၼ်ႈထဝ်ႈၼႃး ၵူၼ်းဝၢၼ်ႈၵူၼ်းၼႃး တၢင်းၵဵဝ်ႇၸႃး ၼင်ႇႁိုဝ်တေလီသီဢွၼ်တွၼ်းသေၵဝ်ႇ ၶႅမ်ႉၼႃႇၶႃႈ လွင်ႈၼႆႉ။ မိူဝ်ႈၼႆႉ သမၼယၢမ်းၼေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ်သေလႄႈ ၶၢႆႉၶပ်ႉၶူဝ်းၵုၼ်ႇမႂ်ႇ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးတႃႇလွင်ႈၽုၵ်ႇသွမ်ႈတႄႉ ဢဝ်မွၵ်ႇဢဝ်လူင်ႈ တေၸႃႉသႂ်ႇၽုၼ်ႇသႂ်ႇပုၺ်ႇလႆႈလီဢေႃႈ။ ပဵၼ်ဝၼ်းမႁႃႇသရေႃးၵ ႁႆႇၵွင်ႁႆႇမွင်း ၸူမ်းၸူမ်းသိူဝ်းသိူဝ်း ႁူမ်ၸူမ်းႁပ်ႉတွၼ်ႈ ၸဝ်ႈဝၢၼ်ႈၸဝ်ႈမိူင်း ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းဢႃႇၼႃႇယႂ်ႇပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၽႆးၸပ်းတဵၼ်းတႆႈမိူဝ်ႈၼႆႉ ၸိူဝ်းၸႃႉမီးလွင်ႈၶေႉလွင်ႈၶဵင်ႇဝႃႈ ၸိူဝ်းၸႃႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၸိူဝ်းၸႃႉတေဢွၵ်ႇတႃႈပႆတၢင်းၵႆ ၸိူဝ်းၸႃႉ မီးလွင်ႈၶိုၼ်ႈလုမ်း မီးလွင်ႈၶိုၼ်ႈႁိူၼ်း ပူႇၵီႇပူႇၵၢင်ႉ ၸိူဝ်းၸႃႉႁဵတ်းတၢင်းမၢၵ်ႈမီးၸီးပွႆးယေး မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပၢႆဢမ်ႇပေႃး ၸိူဝ်းၸႃႉလႆႈတေႃႉငိုၼ်းၶမ်း ၽၢၵ်ႇၼႂ်းပၢၼ်ငိုၼ်း တေႃႉပိတ်ႉၸေးၶဝ်ႈႁိူၼ်းၶဝ်ႈယေး မိူဝ်ႈၼႆႉ ၵေႃႈတႆႈမိူဝ်ႈၼႆႉၼေႃႈ။ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃႇၵၢၼ်မိူင်းၽၢင် တီႈလႆႈၵႂႃႇပုၵ်ႈၸေႃႇၵၼ် တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆးတႃႈတွၼ်းဝဵင်းဝၢႆ ယူႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉၵဵင်းလၢဝ် ပီႈၼွင်ႉမိူင်းငၢႆးၼေႃႈ ပီႈၼွင်ႉတၢင်းဝဵင်းႁႅင်ၶႃႈ ပီႈၼွင်ႉမိူင်းပၢဝ်ႉ ပီႈၼွင်ႉမႄႈသူၺ်ၶႃႈ တီႈတွင်ႈထၢမ်ၵၼ်ၶဝ်ႈမႃး ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 11 မႂ်ႇ မိူဝ်ႈၼႆႉၵေႃႈ ထုၼ်းယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 20 ဝၼ်းၸၼေႇ ဝၼ်းသဝ်တီႈ 21 ပဵၼ်ဝၼ်းႁူဝ်ၶဝ်ႈ ပွၵ်ႈတႃႁူး ဝၼ်းပုတ်ႉတီႈ 25 ၵျႃႇသပတေး ဝၼ်းၽတ်းတီႈ 26 သွၵ်ႉၵျႃႇ ဝၼ်းသုၵ်းတီႈ 27 ၸၼေႇ ဝၼ်းသဝ်တီႈ 28 ၼၼ်ႉၵေႃႈ ပဵၼ်ဝၼ်းႁူဝ်ၶဝ်ႈ ၸိူဝ်းၸႃႉတေတေႃႉငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေးလႄႈ သိုဝ်ႉလူတ်ႉလႃးၵႃးၶီႇ သိုဝ်ႉပိတ်ႉၸေးၵၼ်ၼေႃႈ ပီႈၼွင်ႉႁဝ်းၶႃႈ။ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၼင်ႇတီႈလႆႈလၢတ်ႈပၼ် ဝၼ်းလီဝၼ်းမျၢတ်ႈ ဝၼ်းထုၼ်း မွင်လိူၼ်မီးၼမ် မွင်လိူၼ်မီးဢေႇ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ် ဢၼ်ဝႃႈၼၼ်ႉ ယႃႇႁႂ်ႈပီႈၼွင်ႉတႆးႁဝ်း လႆႈၵၢတ်ႇလႆႈၵျႃႉ တႃႇတီႈတေလႆႈၽိတ်းပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ ၼႂ်းဝၼ်းလိူၼ် 11 မူၼ်းဢွၵ်ႇဝႃႇ တၼင်းၼူၺ်ႇ ဝၼ်းတိတ်ႉတီႈ 29 လိူၼ် 11 မူၼ်းလႄႈ ဝၼ်းၽြႃးလူင်းမိူင်း တၼင်းလႃႇ ဝၼ်းၸၼ်တီႈ 30 လိူၼ် 11 လွင်ႈ 1 ၶမ်ႈၼၼ်ႉ ယႃႇပေလႆႈၵၢတ်ႇလႆႈၵျႃႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ လုၵ်ႈလၢင်းႁဝ်း ပေႃးလႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆႇတႆႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ဢွၵ်ႇဝႃႇ 1 ပီမီးၼိုင်ႈပွၵ်ႈ ၵွပ်ႈပိူဝ်ႈဝႃႈ ပဵၼ်ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်ၶိူဝ်းတႆးႁဝ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၸွမ်းၵၼ်မႃး ပဵၼ်ပုၼ်ႈၽွၼ်းလီၼႃႇၼႆလႄႈ ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပီႈၼွင်ႉႁဝ်းၶႃႈ။ ပေႃးယဵပ်ႇယၢင်ႈၶဝ်ႈမႃး လိူၼ် 11 ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်း ၵေႃႈတေမီးပွႆးၽြႃးလူင်းမိူင်း ၼၼ်ႉလူး ပီႈၼွင်ႉႁဝ်းၶႃႈ။ ပွႆးႁူင်းၾႆးမိၼ် ပွႆးယွၼ်းၵၼ်ႇတေႃး ပွႆးႁေႃႇၶဝ်ႈမုၼ်းၸွၵ်း ပွႆးတႆႈတဵၼ်းဢွၵ်ႇဝႃႇ တႆႈၾႆးဢွၵ်ႇဝႃႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈတုင်းသွမ်းၽြႃးလူင်းမိူင်း ၵူႈတီႈၵူႈတၢင်း ၵူႈၵၢၼ်ၵူႈၵျွင်း ပိူၼ်ႈတေတုင်းၵၼ် ၼႂ်းဝၼ်းလိူၼ် 11 လွင်ႈ 1 ၶမ်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 30 ၼေႃႈ။ မိူၼ်ၼင်ႇတၢင်းမႄႈႁွင်ႈသွၼ်ၵေႃႈ ပိူၼ်ႈတေတႄႇဢဝ် ၸေႇတီႇထၢတ်ႈမျၢတ်ႈ လွႆၵွင်းမူး ပႆလူင်းမႃးသေလႄႈ တၵႃႇ ဢူဝ်း ၵူႈဝၢၼ်ႈၵူႈၼႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် တေလႆႈမႃးလွင်းသွမ်း သင်ႇၶႃႇရႁၢၼ်း ဢၼ်ၼႆႉ တၢင်းမႄႈႁွင်ႈသွၼ်ၼေႃႈ။ ယဝ်ႉၵေႃႈ ၼႂ်းဝဵင်းၵဵင်းမႆႇဝႃႈ ၵူႈတီႈၵူႈတၢင်း ပိူၼ်ႈၵေႃႈတေမီးၵၢၼ်တုင်းသွမ်း ၶဝ်ႈသွမ်းသၢၼ်ၵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈတေလွင်းသွမ်းၵၼ် တေလွင်း ၽြႃးလူင်းမိူင်း ၼႂ်းဝၼ်းတၼင်းလႃး ဝၼ်းၸၼ်ထီႉ 30 ၼေႃႈ။ ၵူၺ်းၼႃႇဝႃႈ ဝၼ်းတႆးတဵၼ်းဢွၵ်ႇဝႃႈ တႆးၽႆးဢွၵ်ႇဝႃႈ ပုၵ်ႈၸေႃႇသႅင်ၽႆး တၢင်းႁိူဝ်ႈႁိူင်းပိူင်းသႂ်ၵၼ်ၵေႃႈ ဢမ်ႇလီၵၢတ်ႈလီၵျႃႉ ဝၼ်းတၼင်းၼူၺ်ႇ ဝၼ်းတိတ်ႉထီႉ 29 လိူၼ် 11 မူၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တင်းသွင်ဝၼ်း ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႈၸေႃႇလႆႈၼေႃႈ တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလႃႈပူၼ်ႉ ၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်းၵိုၼ်းၼႃႈသႅင်ႇ သိုဝ်ႈတၢင်းၽၵ်းတူဝဵင်းၵျွင်း ၵျွင်းၵဵင်းယိုၼ်းဢေႃႈ။ ဝဵင်းၵဵင်းလၢဝ် ထမ်ႈပဵင်း ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တေမီးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼွၵ်ႈဝဵင်းၵဵင်းလၢဝ် သႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇ ၵၢၼ်ႁဵတ်းၶဝ်ႈမုၼ်းၼၼ်ႉၼေႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉတၢင်းဝဵင်းႁႅင်ၶႃႈ ၼႂ်းဝဵင်းႁႅင် ၵႂႃႇတီႈသႅင်ႇ ႁိူၼ်းၶွင်ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸပ်းတၢင်းလူင်ၼႆႉၶႃႈ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မုင်ႈပွၵ်ႉသၼ်ယွမ်သၢမ်ပူ ၵႂႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ၵႂႃႇတီႈဝၢၼ်ႈပဵင်းလူင် တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ၵႂႃႇပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်ၶႃႈ ပေႃႈၸေးလေး တေလဵင်ႉၸဝ်ႈတီႈၸဝ်ႈတၢင်းလႆႈဝၼ်းလႂ် ၵမ်းၸင်ႇၵွႆႈမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းၶွင်ၼၢင်းၶမ်းၼုမ်ႇၶႃႈ။ ၵေႃႉႁၵ်ႉဢွၼ်ႇၼၢင်း ပဵၼ်ၼင်ႇႁိုဝ် ထွမ်ႇငိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပီႈၸၢႆး ပီႈၸၢႆးဢိူၺ်း ပီႈၸၢႆးဢိူၺ်း ၵေႃႉဢွၼ်ႇၼၢင်း ပီႈၸၢႆးမႃးမေႃလဵၼ်ႈယႃႈၶဝ် ၵဝ်ၸႂ်ၼၢင်းလႆႈယွင်ႈမႃး ဢွၼ်ၸႂ်ၸၢႆးလၵ်းၵႂၢမ်းမႃး မွတ်ႇႁၢႆပႅတ်ႈလႄႈ ဢၼ်ပီႈၸဝ်ႈၼွင်ႉ လႆႈဢုၼ်ႇၸႂ်ၸွမ်း ၼွင်ႉၼၢင်းတိုၵ်ႉယုမ်ႇၸႂ်။ ၼမ်ႉတႃၼၢင်း ၼၢင်းႁၵ်ႉၸၢႆးၼႆႉ ၼိူဝ်သီဝၢၼ်ႈမိူင်း ႁၵ်ႉၸၢႆးယႂ်ႇၼိူဝ်ပိူၼ်ႈယဝ်ႉ ၸိုင်ၸၢႆးတေမီးတၢင်းၶႂ်ႈၸႂ် ၵႄႇၼွင်ႉၼၢင်း ၶႅၼ်းတေႃႈဝူၼ်ႉၶိုၼ်း ၶႂ်ႈထူပ်းၵၼ်ၼွင်ႉ ၼွင်ႉမွင်ပႂ်ႉယူႇယဝ်ႉ။ ၸူမ်းတီႈတီႈၶႃႈ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် ၶမ်ႈၼႂ် လႆႈထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ်ၶႃႈ။ ၵေႃႉႁၵ်ႉဢွၼ်ႇၼၢင်း ၼမ်ႉၵႂၢမ်းၶွင်ၼၢင်းၶမ်းၼုမ်ႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈၽူႈလႂ် ၸဝ်ႈလႂ် ၵေႃႉလႂ် ၵူၼ်းလႂ် ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းလႂ်ၵေႃႈယဝ်ႉ ဢမ်ႇဝႃႈဝၢၼ်ႈမိူင်း တိုၵ်ႉတူၵ်းတႅပ်ႇ ယုပ်ႈယွမ်း ၶိုၼ်ႈယႂ်ႇမၢၵ်ႈမီး တၢၼ်ႈလႂ်ၵေႃႈယဝ်ႉ ၵူၼ်းႁဝ်းပေႃးႁူႉၸၵ်းလွင်ႈဝႃႈဢိမ်ႇ ပီႈၼွင်ႉႁဝ်းၶႃႈၼေႃႈ။ လႆႈၵိၼ်ဢိမ်ႇ လႆႈၼုင်ႈဢိမ်ႇ လႆႈယူႇဢိမ်ႇ လႆႈၼွၼ်းဢိမ်ႇ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေပၢႆႈပႅတ်ႈၵၼ် တႃႇတီႈတေလႆႈမေႃးမႄးတေႃႇၵၼ် တႃႇတီႈတေလႆႈပၢႆႈပႅတ်ႈ ပဵၼ်ႁၢင်ႈပဵၼ်မၢႆႈ တႅၵ်ႇယၢႆႈယုင်ႈယၢႆႈတေႃႇၵၼ် မီးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပွင်ႇဝၢႆးႁင်းလႃႈ မီးလုၵ်ႈမီးလၢင်း လုၵ်ႈလႆႈၵိၼ်ဢိမ်ႇၼွၼ်းဢုၼ်ႇ တႃႇလုၵ်ႈႁဝ်းတေပၢႆႈပႅတ်ႈႁဝ်း မီးၶႃႈ ပီႈၼွင်ႉႁဝ်းၶႃႈ။ ႁဝ်းပဵၼ်ပေႃႈပဵၼ်မႄႈ လႆႈၵိၼ်ဢိမ်ႇၼွၼ်းဢုၼ်ႇ လႆႈၵိၼ်လႆႈၼုင်ႈ လႆႈၵႂႃႇလႆႈဝႆ လႆႈၵႂႃႇလႆႈပႆ လႆႈၼုင်ႈလႆႈဝႆ ၸေႉၸုင်ႇ မီးၶႃႈ တႃႇတီႈတေပၢႆႈပႅတ်ႈလုၵ်ႈပႅတ်ႈလၢင်း။ ပေႃးၸိူင်ႉၼင်ႇၼၼ် ၽူဝ်လႄႈမေး မေးလႄႈၽူဝ်ၵေႃႈယဝ်ႉ ၵၢၼ်လူလွမ်လုမ်းလႃးတေႃႇၵၼ် ပေႃးမီးၸႂ်တီႈဢိမ်ႇ ဢိမ်ႇတေႃႇၵၼ်ၼႆႉ ဢမ်ႇၸႂ်ႈဝႃႈၸၢၼ်ႈတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၽူဝ်ႁဝ်းမီးတၢင်းဢလူဝ်ႇသင် မေးၵေႃႈႁူႉၸၵ်းမႅင်ႇပၼ် ၽူဝ်ႁဝ်းလႆႈၵိၼ်ဢိမ်ႇ။ ၼႂ်းႁိူၼ်းလႆႈၵိၼ်ဢိမ်ႇ မၼ်းတေၵႂႃႇသွၵ်ႈၵိၼ်တၢင်းၼွၵ်ႈ ပီႈၼွင်ႉႁဝ်းၶႃႈ။ ၵူၼ်းၸၢႆးၵေႃႈယဝ်ႉ ၼၢင်းယိင်းၵေႃႈယဝ်ႉ ပီႈၼွင်ႉႁဝ်းၶႃႈ မွင်ၵေႃႉဢမ်ႇမေႃဢုပ်ႉပိူင်ႇၼႃႈႁိူၼ်း ဢမ်ႇမေႃယူႇလူၺ်ႈၵၼ် ၽူဝ်ယူႇၼႂ်းႁိူၼ်း ဢမ်ႇလႆႈၵိၼ်ဢိမ်ႇ ၽူဝ်တေၼွၼ်းၸွမ်း မေးလိုပ်ႈၽူဝ်ပႅတ်ႈ ပိတ်ႉၽူဝ်လူင်းၵူႈလူင်းၵွၼ်ႈ ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ လဵင်ႉၽူဝ်ဢမ်ႇဢိမ်ႇ။ မေးၵိၼ်ဢမ်ႇဢိမ်ႇ ၼုင်ႈဢမ်ႇဢိမ်ႇ ဢမ်ႇလႆႈယူႇၵိၼ်ဢိမ်ႇၼႂ်းႁိူၼ်း မေးၵေႃႈတေၵႂႃႇသွၵ်ႈႁႃၵိၼ်တၢင်းၼွၵ်ႈ ၵမ်းၶႂ်ႈလႆႈၽူဝ်ထႅင်ႈ ၵမ်းၵႂႃႇၶႂ်ႈလႆႈၵေႃႉၼၼ်ႉ ၵမ်းၵႂႃႇလႄႈၶႂ်ႈလႆႈၵေႃႉၼႆႉ ၼၼ်ႉၵွပ်ႈပိူဝ်ႈဝႃႈ ၼႂ်းႁိူၼ်း ဢမ်ႇမီးတၢင်းဢိမ်ႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵူၼ်းသွင်ၵေႃႉ လူဝ်ႇမေႃတိုင်ႇပၢင်ႇၵၼ်ၶႃႈ။ ၼၢင်းယိင်းၵေႃႈမီးမၢၵ်ႇႁူဝ်ၸႂ် ၵူၼ်းၸၢႆးၵေႃႈမီးမၢၵ်ႇႁူဝ်ၸႂ်ၼၼ်ႉၼႃႇ။ ပေႃးႁဝ်းတေဢဝ်ၵိလေႇသႃႇ လေႃးၽ ထူဝ်းတၢင်းၵႂႃႇ မီးတီႈတိုၵ်းၶႃႈ ပၢၼ်ပဵၼ်ၵူၼ်းၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈပဵၼ်ႁၢင်ႈပဵၼ်မၢႆ တေဢမ်ႇလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်ၼႆလႄႈ တုၵ်ႉၶၵေႃႈႁူမ်ႈၶီ မီးၵေႃႈႁႂ်ႈလႆႈႁူမ်ႈၸၢမ်း ႁပ်ႉၶၢမ်ႇဢဝ်ၽွၼ်းလီ ပၢၼ်ပဵၼ်ၵူၼ်းသေလႄႈ သၢင်ႈၵုသူဝ်ႇၽွၼ်းလီၸွမ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ ယူႇယၢၼ်ၵႆၵၼ်ဢိတ်းၼိုင်ႈၼႆၵေႃႈ ႁၢင်ႈႁႅၼ်းဝႆႉဢွၼ်တၢင်းၼေႃႈ ၵႂႃႇပုၵ်ႈၸေႃႇတီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆး ႁူင်းၽႆးမိၼ်ၼမ်ၼမ်ၼၼ်ႉၶႃႈ။ ၽၢႆႇလဵဝ်ၵၼ် တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၼေႃႈ ပီႈၼွင်ႉႁဝ်းၶႃႈ။ တၢင်းလူင် ၵဵင်းသႅၼ် မႄႈၸၼ်ၼႆႉၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈႁိူၼ်းပေႃႈလုင်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ၵူဝ်းၵႆႇလႆႈတီႈၼၼ်ႈ ႁၢင်ႈႁႅၼ်းဝႆႉၼေႃႈ ဢွၵ်ႇဝႃႈပိူၼ်ႈတႆးၵၼ်တင်းၼမ်ၶႃႈ။ ဝဵင်းၵဵင်းႁၢႆးဢေႃႈ ၵႂႃႇတၢင်းတူၵ်းဝဵင်းၵဵင်းႁၢႆးၼေႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်း 5 တၢင်းၽႄသီႇ တၢင်းလဵၼ်း 5 တီႈမီးသဝ်ၽႆးၶဵဝ်ၽႆးလႅင် တမ်းယူႇတီႈၼႃႈသႅင်ႇဢေႃႈ။ ဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ယူႇဢိူင်ႇဝဵင်းၶျႆးၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵႂႃႇထိုင်ၼႂ်းဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သွၵ်ႈႁႃသဵၼ်ႈတၢင်း ၵိဝ်ႇသၢမ် ပွၵ်ႉ 3 သွႆး 3 ၼၼ်ႉသေလႄႈ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၼေႃႈ ၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉတၢင်းမႄႈသူၺ်ဢေႃႈ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ ၵႂႃႇတီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ်လႄႈ ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၵၢၼ်ႁဵတ်းၵွင်းမူးၵုသူဝ်ႇ ၵုသူဝ်ႇလီ ၵုသူဝ်ႇမျၢတ်ႈ ပတ်ႉၸၢတ်ႈၼႆႉၸၢတ်ႈၼႃႈ ၵႂႃႇတီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၵၢၼ်ႁဵတ်းၵုသူဝ်ႇၽွၼ်းလီၼၼ်ႉၶႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၼေႃႈ ယူႇတီႈသႅင်ၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းတွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ပီႈၼွင်ႉႁဝ်းၶႃႈ ထွမ်ႇၵၼ်ၵူႈတီႈၵူႈတၢင်း သျႄးပၼ်ၵူႈမိူဝ်ႈၵူႈဝၼ်းၼေႃႈ။ ၶႂ်ႈထွမ်ႇၼမ်ႉၵႂၢမ်းၶွင်ၸၢႆးပၢၼ်သႅင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႂ်ႈယွၼ်းၽၢၵ်ႇႁူဝ်ၸႂ်ဝႃႈ ၽၢၵ်ႇတွၼ်ႈၵႂႃႇပၼ်ပီႈၼွင်ႉ ဢမျႃး ၽူႈထွမ်ႇယိၼ်းၽူႈလူတူၺ်း လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၵူႈၸဝ်ႈၵူႈပႃးၶႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း ၼွင်ႉၼၢင်းႁၢင်ႈလီဢွၼ်ႇ ၼွင်ႉၼၢင်းဢွၼ်ႇႁၢင်ႈလီလႅပ်ႈလဝ်ႈ ၸၢႆးမႃးလႆႈႁၼ်မႂ်း ၶႂ်ႈယွၼ်းၽၢၵ်ႇၼၢင်းၼွင်ႉယိင်းၵေႃႉလဵဝ် မၢၵ်ႇႁူဝ်ၸႂ်ၸၢႆး ၼွင်ႉၸွင်ႇတေမီးသေမဵတ်ႉတႃႇႁၵ်ႉပႅင်း ႁပ်ႉဢဝ်လႆႈယူႇႁိုဝ်။ ပူၼ်ႉမႃးတေႃႇမိူဝ်ႈလဵဝ်ႁိုင်ၼၢၼ်း ၸၢႆးမီးၵေႃႉလဵဝ်ၵွႆး လႆႈမႃးႁၼ်ၼၢင်းၼွင်ႉယိင်းၵေႃႉလဵဝ် ဢမ်ႇၽၢတ်ႇလႆႈယဝ်ႉ ႁၵ်ႉတေႃႇၼွင်ႉၼႂ်းၸႂ် ၶႂ်ႈယူႇလူၺ်ႈၸွမ်း ႁဵတ်းမႅတ်ႈၸႂ်ဢွၼ်ႇၸႂ် ၸၢႆးႁၵ်ႉၼွင်ႉၼႆႉ လိူဝ်သေဝၢၼ်ႈမိူင်း ႁၵ်ႉၼွင်ႉယႂ်ႇၼိူဝ်ပိူၼ်ႈယဝ်ႉ။ ၵေႃႉၼၢင်းမၢႆမီးၵေႃႈႁၵ်ႉၵေႃႉမူၼ်ႈ ၸႂ်ဢွၼ်ႇသူၼွင်ႉ ပေႃးဢမ်ႇမီးလႄႈ ၶႂ်ႈသွၼ်ၼွင်ႉၼၢင်း ပဵၼ်ၸူႉႁၵ်ႉဢွၼ်ႇၸႂ်။ ပူၼ်ႉမႃးတေႃႇမိူဝ်ႈလဵဝ်ႁိုင်ၼၢၼ်း ၸၢႆးမီးၵေႃႉလဵဝ်ၵွႆး လႆႈမႃးႁၼ်ၼၢင်းၼွင်ႉယိင်းၵေႃႉလဵဝ် ဢမ်ႇၽၢတ်ႇလႆႈယဝ်ႉ ႁၵ်ႉတေႃႇၼွင်ႉၼႂ်းၸႂ် ၶႂ်ႈယူႇလူၺ်ႈၸွမ်း ႁဵတ်းမႅတ်ႈၸႂ်ဢွၼ်ႇၸႂ်။ ၼွင်ႉၼၢင်းဢွၼ်ႇႁၢင်ႈလီလႅပ်ႈလဝ်ႈ ၸၢႆးမႃးလႆႈႁၼ်မႂ်း ၶႂ်ႈယွၼ်းၽၢၵ်ႇၼၢင်းၼွင်ႉယိင်းၵေႃႉလဵဝ် မၢၵ်ႇႁူဝ်ၸႂ်ၸၢႆး ၼွင်ႉၸွင်ႇတေမီးသေမဵတ်ႉတႃႇႁၵ်ႉပႅင်း ႁပ်ႉဢဝ်လႆႈယူႇႁိုဝ်။ ပူၼ်ႉမႃးတေႃႇမိူဝ်ႈလဵဝ်ႁိုင်ၼၢၼ်း ၸၢႆးမီးၵေႃႉလဵဝ်ၵွႆး လႆႈမႃးႁၼ်ၼၢင်းၼွင်ႉယိင်းၵေႃႉလဵဝ် ဢမ်ႇၽၢတ်ႇလႆႈယဝ်ႉ ႁၵ်ႉတေႃႇၼွင်ႉၼႂ်းၸႂ် ၶႂ်ႈယူႇလူၺ်ႈၸွမ်း ႁဵတ်းမႅတ်ႈၸႂ်ဢွၼ်ႇၸႂ် ၸၢႆးႁၵ်ႉၼွင်ႉၼႆႉ လိူဝ်သေဝၢၼ်ႈမိူင်း ႁၵ်ႉၼွင်ႉယႂ်ႇၼိူဝ်ပိူၼ်ႈယဝ်ႉ။ ၵေႃႉၼၢင်းမၢႆမီးၵေႃႈႁၵ်ႉၵေႃႉမူၼ်ႈ ၸႂ်ဢွၼ်ႇသူၼွင်ႉ ပေႃးဢမ်ႇမီးလႄႈ ၶႂ်ႈႁွင်ႉဢဝ်ၼွင်ႉၼၢင်း ႁဵတ်းမေးႁၵ်ႉဢွၼ်ႇၸႂ်။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း ၼွင်ႉၼၢင်းႁၢင်ႈလီဢွၼ်ႇဢိူၺ်း။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပီႈၼွင်ႉဢမျႃး ၵူႈတီႈၵူႈတၢင်းၶႃႈ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ႇပေႇ ထမ်ႇပႃႇၼေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ ပီႈၼွင်ႉတၢင်းထမ်ႈပႃႇႁူၺ်ႈၽႃ ၵႂႃႇတီႈဝၢၼ်ႈမွၵ်ႇၸမ်ပေႇဢေႃႈ တီႈသႅင်ႇႁိူၼ်းၶွင် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း ယူႇတီႈဝၢၼ်ႈမွၵ်ႇၸမ်ပေႇၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉတၢင်းၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ ယူႇယၢၼ်ၵႆဢိတ်းၼိုင်ႈၼႆၵေႃႈ ႁၢင်ႈႁႅၼ်းဝႆႉဢွၼ်တၢင်း တႃႇတီႈတေတႆႈ ဝၼ်းဢွၵ်ႇဝႃႈ တႆႈၾႆးဢွၵ်ႇဝႃႈ တႆႈတဵၼ်းဢွၵ်ႇဝႃႈ ယဝ်ႉၵေႃႈ ဝၼ်းၽြႃးလူင်မိူင်း တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ၵႂႃႇပူႇၸေႃႇတီႈၼၼ်ႈၶႃႈ။ ပေႃးၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝဵင်းၶုၼ်ယူမ်းဢေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်းၵၼ် ပႃးၵၼ်ၵႂႃႇလဵင်ႉ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 20 လိူၼ် 11 မႂ်ႇ ၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ ဝၼ်းလီဝၼ်းမျၢတ်ႈဝၼ်းထုၼ်း ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈၼေႃႈ။ သိုဝ်ႉလူတ်ႉလႃးၵႃးၶီႇၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 20၊ ဝၼ်းၸၼေႇ ဝၼ်းသဝ် တီႈ 21၊ ပွၵ်ႉတဝ်ႈႁူး ပုတ်ႉ တီႈ 25၊ ၵျႃႇသပတေး ဝၼ်းၽတ်း တီႈ 26၊ သွၵ်ႉၵျႃႇ ဝၼ်းသုၵ်း တီႈ 27၊ ၸၼေႇ ဝၼ်းသဝ် တီႈ 28။ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈ သႅင်ႇမႄႈပႃႈမႃႇရီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တီႈတၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 19 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၶႃႈဢေႃႈ။ တႃႇပီႈၼွင်ႉတႆးႁဝ်း ပဵၼ်လိူၼ် 11 မႂ်ႇ ၶိုၼ်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈ ပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ ၵေႃႉၵိူတ်ႇပီပၢင်တၢႆး ၸေႈတီႈထၢတ်ႈမျၢတ်ႈ ပီပိုင်ႈပီဢိင်ၶွင်ႁဝ်း ယူႇတီႈၸိုင်ႈထႆးပွတ်းႁွင်ႇ ၸေႈတွၼ်ႈၼၼ်ႉ ၸိုဝ်ႈဝႃႈ ၸေႈတီႈထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ ႁဵတ်းႁႅၵ်ႈလႆႈပဵၼ်မွင်မဵဝ်း ၵူၺ်းၼႃႇဝႃႈ ဢမ်ႇမျၢတ်ႈၼမ်တွၼ်ႈလႆႈမွၵ်ႈ 70 80 ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈဢမ်ႇလီတေၸႃႉသိုဝ်ႉသတ်းလဵင်ႉ ၵူႈသမ်ႇၵူႈလွင်ႈမဝ်ၵႃး ပၢႆဢမ်ႇပေႃးပဵၼ်ဝၼ်းၽီၵိၼ်မႃပႃး ငိူင်ႉဝႄႈၼေႃႈ လွင်ႈၼႆႉ ပီႈၼွင်ႉႁဝ်းၶႃႈ။ တၢင်းတီႈဢမ်ႇလီ ၶီႈတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမူၺ်ႉလွင်ႈၽီပႂ်ႉၼမ်ႉ ၼၼ်ႉ ဢမ်ႇလီတေၸႃႉလဵၼ်ႈၼမ်ႉလႄႈ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၼႂ်းဝၼ်းမိူဝ်ႈၽုၵ်ႈ ၸႃႉၸိူဝ်းၼႆႉ ငိူင်ႉဝႄႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ မင်ႇၵလႃႇလီ မင်ႇၵလႃႇမျၢတ်ႈ တႃႇႁဵတ်းႁႅၵ်ႈလႆႈမိူဝ်ႈၽုၵ်ႈၼၼ်ႉၵေႃႈ ၶိင်ႇၼႃႇလီႇၵွင်းမွင်း ယၢမ်းပႅတ်ႇ ၶီႈတူၵ်းသႂ်ႇၼင်ႇပႃႇ 19 ၸိုဝ်ႈဝႃႈ ထတိထေႃးယၢမ်း ယၢမ်းၸွမ်းတွင်ႈထၢမ်ငိုၼ်းၶမ်းပိတ်ႉၸေးလႄႈ တေၸႃႉပွႆႇၵူႈပွႆႇႁိမ်ၶႃႈ။ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်သေလႄႈ ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းသေလႄႈ သူပ်းတေမေႃဢႃႇၼႃႇ တေမေႃယုမ်ႉ တၢင်းဝူၼ်ႉလီ တၢင်းလၢတ်ႈလီ တေၸွမ်းမႃး၊ တၢင်းၶီတေၸဵဝ်းယၢၼ် တၢင်းၽၢၼ်တေၸဵဝ်းၽၢတ်ႇ၊ ၼမ်ႉယၢတ်ႇၽွၼ်းလီ တီႈႁဝ်းၶႂ်ႈမီး သၼ်ႇတႃႉၵၢင်ၸႂ်ဢလူဝ်ႇႁဝ်း မၼ်းတေၸဵဝ်းလႆႈထူပ်းထိုင်ၼေႃႈ ပီႈၼွင်ႉႁဝ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး တႃႇၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်လႆႈလီဢေႃႈ။ မိူဝ်ႈၽုၵ်ႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသရေႃးၵ ပႃႇၶဝ်ႈသႆႈ ၶဝ်ႈငၢႆႈဢွၵ်ႇယၢပ်ႇ ၶဝ်ႈၼမ်ဢွၵ်ႇဢေႇ ပၢႆဢမ်ႇပေႃးပဵၼ်ဝၼ်းပုၼ်ႇၼတိတ်ႉထိ တႃႇတီႈတေတႄႉ ႁဵၼ်းလိၵ်ႈႁဵၼ်းလၢႆး ပိင်ႇၺႃႇပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ လွင်ႈၼႆႉၶႅမ်ႉလီၼႃႇ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ တေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈ ၵႂႃႇတမ်ဝႆႉ တႃႇတီႈတေႁဵတ်းၶဝ်ႈပုၵ်ႉၶဝ်ႈတမ်ငႃး ၶၢဝ်းၵပ်းၸမ်တေမႃးယဝ်ႉ ၼၼ်ႉ မိူဝ်ႈၽုၵ်ႈၼႆႉ လႆႈလီလွင်ႈၼႆႉၼေႃႈ လွင်ႈၶဝ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်တႄႉ တေႃႇပီႈၸေးၶဝ်ႁိူၼ်းၶဝ်ယေး ၸမ်ၸမ်ၵေႃႈ ဝၼ်းတၼင်းလႃး ဝၼ်းၸၼ် တီႈ 20 ၼႆႉၼေႃႈ လိူၼ် 11 မႂ်ႇ ၶိုၼ်ႈ 6 ၶမ်ႈ ၶႅမ်ႉလီၼႃႇ မိူင်းတႆးလႄႈမိူင်းထႆး။ မိူဝ်ႈၽုၵ်ႈ တေၵႂႃႇပူႇၸေႃႇတီႈၵျွင်းဝတ်ႉၽြႃးသိင်ဢေႃႈ ပေႃႉၸေးလေး လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝဵင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူဝ်းပွၼ်းႁဝ်းဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈလႆႈထွမ်ႇငိၼ်းၸွမ်းၵၼ်ယဝ်ႉၼေႃႈ ပီႈၼွင်ႉႁဝ်းၶႃႈ ၼမ်ႉၵႂၢမ်းၸၢႆးပၢၼ်သႅင် ပီႈၼွင်ႉၼမ်ႉၸၢင် ပီႈၼွင်ႉလွႆလႅမ် ပီႈၼွင်ႉပၢင်လူင် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပၢင်း တီႈလႆႈတုၵ်းယွၼ်းထွမ်ႇငိၼ်းၵၼ်မႃး ၶႂ်ႈယွၼ်းႁၵ်ႉ ၶႂ်ႈယွၼ်းၽၢၵ်ႇႁူဝ်ၸႂ် ဢမ်ႇၸႂ်ႈၶႂ်ႈယွၼ်းႁၵ်ႉ ပီႈၼွင်ႉႁဝ်းၶႃႈ ၽၢၵ်ႇႁူဝ်ၸႂ် ဝႆႉပၼ်ၵၼ်သေလႄႈ ၼင်ႇႁိုဝ်တေၶုၵ်းၸႂ်လႆႈ ၶႆႈၸႂ်ထိုင် မီးတၢင်းမဵတ်ႉတႃႇ တၢင်းသဵတ်ႈၸႃႇ ယူႇလူၺ်ႈၵၼ်သေလႄႈ တေလႆႈၸွႆႈၵၼ် ႁဵတ်းႁၢင်ႈသၢင်ႈပွင် ပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေး ၼၢႆးသထေး မီးပီႈၸေးၼမ်လိူင်ႇၵၼ်ၵႂႃႇၼႃႈၼေႃႈ။ တၢင်းမိူင်းတႆးပွတ်းၸၢၼ်း လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး လၢင်းၶိူဝ်း ၼမ်ႉၸၢင် မွၵ်ႇမႆႇ မႃးပူႇၸေႃႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၵႂႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶႃႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈ မေႃၵႂၢမ်းၼၢင်းမျႃႉတီႇ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ် 8 ၶႃႈ။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ ၶၢႆႉတီႈယူႇတီႈၵိၼ်ၵေႃႈ မီးဝၼ်းတီႈ 21 ဝၼ်းတီႈ 26 ဝၼ်းတီႈ 28 လွင်ႈၶၢႆႉတီႈယူႇတီႈၵိၼ်ၼေႃႈ။ လူင်းၼႃႈၵၢၼ်မႂ်ႇ ဝၼ်းတီႈ 20 ဝၼ်းတီႈ 21 ဝၼ်းတီႈ 25 ဝၼ်းတီႈ 26 ဝၼ်းတီႈ 27 ဝၼ်းတီႈ 28 ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ တီႈၶႃႈ ပေႃႈၸေးလေးပၢၼ်ၵဝ်ႇ ၽတ်းႁေႃး ပိုၼ်ၽႄႈပျႃးၼႄပၼ်မႃး ပဵၼ်တၢင်းၵျၢင်ႉလီၵမ်လီ တၢင်းၼပ်ႉယမ်ၵူဝ်းၵွႆႇ ၽွၼ်းလီၶွင်ၸိူဝ်ႉၶိူဝ်းတႆးႁဝ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလႆႈၵမ် လႆႈၼပ်ႉယမ်ၵူဝ်းၵွႆႇၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ၽွၼ်းလီၼႃႇၼႆလႄႈ ယွၼ်းၽၢၵ်ႇတွၼ်ႈထိုင်ပီႈၼွင်ႉတႆးႁဝ်းၶႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၵူႈဝၢၼ်ႈၵူႈမိူင်း လႆႈၼပ်ႉယမ်ၵူဝ်းၵွႆႇ သြႃႇလီသြႃႇမျၢတ်ႈ ဝိၼ်ဝၢႆႇၵုမ်ႈၵွမ်းၼွမ်းဝႆႈ ၵျၢင်ႉလီၵမ်လီ ပႃႇရမီႇၽွၼ်းလီ မျၢတ်ႈထွၵ်ႈပျွၵ်ႈပၼ် ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ မၢၵ်ႈမီးၵၼ် ၵူႈၸဝ်ႈၵူႈပႃးမဝ်ႇၵႃႈ။ တၢင်းယူႇလီၵေႃႈ ႁႂ်ႈဢွၼ်ႁူဝ်ထူဝ်းတၢင်း တၢင်းတီႈတႃႇတီႈတေမၢၵ်ႈမီးၵႂႃႇၼႃႈ ႁဵတ်းသင်ၵေႃႈလႆႈ ၶႆႈသင်ၵေႃႈၸဵဝ်းၺႃး ၵဵဝ်ႇၸႃႇႁႅင်ၵေႃႈၸဵဝ်းဢွင်ႇ သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေး ပီႈၸေးႁိူၼ်းယေးလႄႈ ၼႃႈၵၢၼ် ၶိုၼ်ႈယႂ်ႇမၢၵ်ႈမီးၵၼ် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼွင်ႉၼွင်ႉ ၼွင်ႉၼွင်ႉဢွၼ်ႇပီႈႁၵ်ႉဢိူၺ်း မိူဝ်ႈၶဝ်တီႈလႂ်ၵေႃႈ ၼွင်ႉငိၼ်းၵႂၢမ်းသင်ႇသွၼ် ပႆႇၵူၼ်းတိုဝ်းယႃႇလႅၼ်ၽိတ်းႁင်း ပႆႇၵူၼ်းတၢင်းယႃႇလႅၼ်ၽိတ်းၵူၼ်း ဝူၼ်ႉတူၺ်းလိုၵ်ႉလိုၵ်ႉပၼ် ၵႂၢမ်းၵူႈမၢၼ်ႇပၢၼ်ၼႆႉ ၼွင်ႉၼၢင်းတႆးဢိူၺ်း ယႃႇပေဝူၼ်ႉၽိတ်းၵူၼ်း ၶိူဝ်းၵူၼ်းမိူင်းၵၢင်ၼႆႉ လိၼ်ဢိုၼ်ထၢၼ်ႈလႂ်ၵေႃႈ မၼ်းႁိုဝ်ႁၢႆမူတ်း ၵူၼ်းတေႃႇၵူၼ်းဢိုၼ်ၵၼ် ၶႄႉတၢင်းမူတ်းဢိူဝ်ႈ။